မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶွၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် တီႈပဵၼ်ယဵၼ်ၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ပၢင်သပ်းလႅင်းၶၵ်ႉၵၢၼ် လွင်ႈငမ်းယဵၼ်မိူင်းႁူမ်ႈတုမ် ၸတ်းႁဵတ်းတီႈဝဵင်းလႃႈသဵဝ်ႈ။ ၼမ်ႉယၢဝ်းၼွင်းလူၼ်ႉၾင်ႇ ၼႂ်းၸႄႈဝဵင်းလႃႈသဵဝ်ႈ သူၼ်ႁႆႈၼႃး လူႉသုမ်းမွၵ်ႈ 100 ဢေႇၶိူဝ်ႇ။ ပၢင်မွပ်ႈယိုၼ်ႈ ၶူဝ်းၼုင်ႈတၢင်းမႆလႄႈ ၶူဝ်းၸႂ်ႉၶူဝ်းသွႆၸၢဝ်းၶိူဝ်း ပၼ်တီႈႁွင်ႈၼႄပိုၼ်းမိူင်းတႆး ၸတ်းႁဵတ်းတီႈတူၼ်ႈတီးပွၵ်ႈႁႅၵ်ႈ ၸဵမ်ၸိူဝ်းၼႆႉၶႃႈဢေႃႈ။ တႃႇႁႂ်ႈၵူၼ်းမိူင်းတေပွင်ႇၸႂ် ၶၵ်ႉၵၢၼ်လွင်ႈငမ်းယဵၼ်မိူင်းႁူမ်ႈတုမ်ၼႆသေ ၶေႃႇမတီႇႁူမ်ႈသၢင်ႈဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ် UPDJC ဢွၼ်ၸတ်းႁဵတ်းပၢင်ဢုပ်ႇဢူဝ်းပွၵ်ႈၵမ်းႁႅၵ်ႈ တႃႇၼႂ်းမိူင်းတႆးၼႆၶႃႈဢေႃႈ။ ပၢင်ဢုပ်ႇဢူဝ်းၼႆႉ လႆႈၸတ်းႁဵတ်းတီႈႁူင်းႁေႃၵၢင်ဝဵင်း ဝဵင်းလႃႈသဵဝ်ႈ ၼႂ်းဝၼ်းထီႉ 30 လိူၼ်ၸူႇလၢႆႇ ပူၼ်ႉမႃးၼႆႉ။ မီးၵူၼ်းမိူင်းၼႂ်းဝဵင်းလႃႈသဵဝ်ႈ ၸုမ်းတူင်ႇဝူင်းၵူၼ်း တူဝ်တႅၼ်းပႃႇတီႇၵၢၼ်မိူင်း တူဝ်တႅၼ်းၶႃႈႁၢပ်ႇၵၢၼ်ၼႂ်းလူင်ပွင်ၸိုင်ႈ ၵူႈႁွင်ႈၵၢၼ် မႃးၶိုၼ်ႈႁွတ်ႈ 200 ပၢႆ။ မီးတူဝ်တႅၼ်းၶေႃႇမတီႇဢုပ်ႇဢူဝ်းၼႃႈၵၢၼ်ငမ်းယဵၼ်မိူင်းႁူမ်ႈတုမ် UPDJC မႃးသပ်းလႅင်းၶၵ်ႉၵၢၼ်လွင်ႈငမ်းယဵၼ် တႄႇဢဝ်ပၢၼ်လႆႈလွတ်ႈလႅဝ်းတႂ်ႈဢိင်းၵလဵတ်ႈ တေႃႇပေႃးထိုင် ပၢင်ၵုမ်လူင်ပၢင်လူင် ပီ 2021 ပွၵ်ႈၵမ်းသၢမ်ၼႆႉ ၼႆၶႃႈဢေႃႈ။ ဒီ ကျွန်တော်တို့နိုင်ငံရဲ့ ငြိမ်းချမ်းရေးဖြစ်စဉ်ကြီးကို ပြည်သူတွေ သိရှိနားလည်တာ အင်မတန်နည်းနေတယ်ဆိုတဲ့ သဘောလည်း တွေ့ရတာဖြစ်တယ်။ နောက်ပြီးတော့ ဒီငြိမ်းချမ်းရေးဖြစ်စဉ်ကြီးက ဒီနိုင်ငံအတွက် အရမ်းလည်း အရေးကြီးပါတယ်။ ငြိမ်းချမ်းရေး ၵဵဝ်ႇလူၺ်ႈလွင်ႈၶၵ်ႉၵၢၼ်လွင်ႈငမ်းယဵၼ်ၼႆႉသေ ပေႃးမႃးတူၺ်းၵူၼ်းမိူင်းႁဝ်း တိုၵ်ႉပွင်ႇၸႂ်ၵၼ်ဢေႇဝႆႉ။ ပေႃးယဝ်ႉၵေႃႈ လမ်ႇလွင်ႈတႄႉတႄႉ တႃႇဝၢၼ်ႈမိူင်းႁဝ်းတေၵတ်းယဵၼ် ပၢင်ဢုပ်ႇဢူဝ်းၵၼ်ၸိူဝ်းၼၼ်ႉၵေႃႈ ႁႂ်ႈလႆႈပွင်ႇၸႂ်ၵၼ်သေ တေႁဵတ်းႁိုဝ်ၵေႃႇတင်ႈၶိုၼ်းဝၢၼ်ႈမိူင်းႁဝ်း ႁႂ်ႈမီးၶေႃႈတွပ်ႇၸိူင်ႉၼႆဢွၵ်ႇမႃးလႆႈလီၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေ ၵူၼ်းမိူင်းႁဝ်းၵေႃႈ ထုၵ်ႇလီႁူႉၼၵ်းၼၵ်းၼႃၼႃသေ ၸုမ်းႁဝ်းၶႃႈလႆႈမႃးသပ်းလႅင်းၼႄ ၵူၼ်းဝၢၼ်ႈၵူၼ်းမိူင်းၶႃႈဢေႃႈ။ ဖြစ်တယ်။ ဒါကြောင့်မလို့ ကျွန်တော်တို့ရဲ့ ရည်ရွယ်ချက်ကတော့ ဒီအဓိကရည်ရွယ်ချက်ကတော့ ငြိမ်းချမ်းရေးလုပ်ငန်းစဉ်ကြီးကို ဒါပြည်သူတွေ ထဲထဲဝင်ဝင်သိအောင်ဆိုပြီးတော့ တင်ပြဆွေးနွေးခြင်းဖြစ်ပါတယ်။ ၼႂ်းပၢင်ဢုပ်ႇဢူဝ်းၼၼ်ႉ ၾၢႆႇတူဝ်တႅၼ်း UPDJC ယင်းလႆႈသပ်းလႅင်းပႃးလွင်ႈပိူင်ငဝ်ႈပိုင်းမိူင်းလႄႈ လွင်ႈဢၼ်ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် ႁူမ်ႈၵၼ်ၶတ်းၸႂ်မႃး တႃႇပဵၼ်မိူင်းႁူမ်ႈတုမ်ၾႅတ်ႇတရႄႇ တႄႇၸဵမ်မိူဝ်ႈပီ 1947 ၼၼ်ႉ။ ဝႃႈလွင်ႈၼႂ်းမိူင်းႁူမ်ႈတုမ်ႁဝ်းၼႆႉ တႃႇတေၵတ်းယဵၼ်သေဢမ်ႇၵႃး ႁဝ်းဝႃႈတႃႇပုၼ်ႈၽွၼ်း ယႃႇဢမ်ႇတႅၵ်ႇဢမ်ႇယၢႆႈၵၼ်ႁႄလႄႈ ယူႇသဝ်းႁူမ်ႈၵၼ်ၵႂႃႇ ၼႂ်းပီႈတွင်ႇသူႈႁဝ်းၼႆႉၼႆၵေႃႈ မၼ်းမီးဢၼ်ၶေႃႈတူၵ်းလူင်းမၼ်းယူႇသေတႃႉၵေႃႈ ပုၼ်ႈတႃႇပီႈၼွင်ႉၸိူဝ်ႉၸၢတ်ႈၸၢဝ်းၶိူဝ်းတႆးႁဝ်း မၢင်ဢၼ်မၢင်ဢၼ်ၼႆႉ မၼ်းဢမ်ႇဢဝ်ၵၢင်ၸႂ်ႁဝ်းလႆႈထူၺ်ႈလႆႈႁဵတ်းၼႆၼႆ ပေႃးၵေႃႉတူၵ်းလူင်းႁဵတ်း ၶဝ်တႅပ်းတတ်းႁဵတ်းမႃးၼၼ်ႉတႄႉ ပေႃးဝႃႈၸွမ်းဢဝ်ၽိင်ႈထုင်းမၼ်း မၢၼ်ႇမႅၼ်ႈတႄႉၵေႃႈ တေဢၢပ်ႈၶႅမ်ႉလႅပ်ႈယူႇ။ ၵူၺ်းၵႃႈ ၵူၺ်းၵူဝ်ဝႃႈ လၢတ်ႈမိူင်းလႄႈ လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈတႄႉ မၼ်းတေဢမ်ႇပေႃးသင်ထုၵ်ႇတႃ။ လိူဝ်သေမီးၵၢၼ်ဢုပ်ႇဢူဝ်းၵၼ်ယဝ်ႉ ယင်းပၼ်တိုဝ်ႉတၢင်း ၽူႈမႃးၶဝ်ႈႁူမ်ႈၶဝ် တွင်ႈထၢမ်ႁူဝ်ၶေႃႈ ၸိူဝ်းဢၼ်ပႆႇပွင်ႇၸႂ်ၼၼ်ႉလႄႈ တၢင်းႁၼ်ထိုင်ၼိူဝ်ၶၵ်ႉၵၢၼ်လွင်ႈငမ်းယဵၼ်ၸိူဝ်းၼႆႉ မီးၽူႈလူင်ႉလႅၼ်ႇတူဝ်တႅၼ်းၾၢႆႇၸုမ်း UPDJC ၶဝ် မႃးသပ်းလႅင်းပၼ်ၼႆၶႃႈဢေႃႈ။ ဘယ်လိုရလဒ်မျိုးလဲရှိလဲဆိုတော့ ကျွန်တော်တို့ဟိုးအရင်ပထမအကြိမ်မှာဆို ကျွန်တော်တို့ရှမ်းပြည်ပြည်နယ်တောင်းဆိုထားပါတယ်။ တောင်းဆိုထားပြီးတော့ ကျွန်တော်တို့ တႃႇႁဝ်းၶႃႈတႆးလႅင်တႄႉ ယၢမ်ႈယွၼ်းပိုၼ်ႉတီႈမိူင်းတႆးလႅင်ႁဝ်းသေဢမ်ႇၵႃး ၼႂ်းပၢင်ၵုမ်လူင်ပၢင်လူင် ပီ 2021 ၼႆႉၵေႃႈ ၼႂ်းတွၼ်ႈၵၢၼ်ပၢႆးမၢၵ်ႈမီး တူင်ႇဝူင်းၵူၼ်း တီႈလိၼ်လႄႈၶူဝ်းၶွင်ၾိင်ႈတိုၼ်း လွင်ႈႁူမ်ႇလူမ်ႈၸိူဝ်းၼႆႉၵေႃႈ ႁဝ်းၶႃႈလႆႈၶဝ်ႈႁူမ်ႈဢုပ်ႇဢူဝ်းၸွမ်းယူႇၶႃႈ။ ယွၼ်ႉဝႃႈၵူဝ်သုၼ်ႇလႆႈႁဝ်းႁၢမ်းၼၼ်ႉၶႃႈဢေႃႈ။ ဢၼ်ၸၢဝ်းၶိူဝ်းၶႃႈ တူၵ်းယၢမ်းလူင်ပွင်ၸိုင်ႈၸိူဝ်းၼၼ်ႉၵေႃႈ တေလႆႈဝႆႉၸႂ်ယဵၼ်သေပႂ်ႉၶႃႈဢေႃႈ။ ယွၼ်းၵမ်းလဵဝ် ႁႃလႆႈၵမ်းလဵဝ်တႄႉ တေယၢပ်ႇယူႇ၊ ၵမ်းလိုၼ်းၵေႃႈ တေလႆႈယူႇၼႆ မုင်ႈမွင်းဝႆႉၸိူင်ႉၼႆၶႃႈဢေႃႈ။ တဖြည်းတဖြည်းနဲ့ ဟို ရရှိသွားမယ်လို့ ကျွန်တော်မျှော်လင့်ထားပါတယ်။ ဒီတိုင်းရင်းသားလက်နက်ကိုင်အချင်းချင်းလည်း တိုက်ပွဲဖြစ်တယ်ပေါ့လေ။ နောက်ပြီးတော့ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ်ၵေႃႈ ယိုဝ်းၵၼ် တင်းတပ်ႉသိုၵ်းလူင်ပွင်ၸိုင်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈ ယိုဝ်းၵၼ်ဝႆႉယူႇၼႆၼႆႉ ဢၼ်ႁဝ်းၶႃႈၸႂ်ႉၵွင်ႈၵၢင်ႇႁေ ၵႄႈလိတ်ႈမႃးၼႆႉ ႁိုင်မႃး 60 70 ပီယဝ်ႉ မၼ်းၵေႃႈဢမ်ႇၵႄႈလိတ်ႈလႆႈၶႃႈ။ ၼႆႉၵေႃႈ ႁဝ်းထုၵ်ႇလီပွင်ႇၸႂ်ယဝ်ႉၶႃႈဢေႃႈ။ ၸုမ်းၼိုင်ႈလႄႈၸုမ်းၼိုင်ႈ ဢၼ်ဢမ်ႇပဵင်းပေႃးၸႂ်ၵၼ် ဢၼ်ၶႂ်ႈပဵၼ်ၸိူဝ်းၼၼ်ႉၵေႃႈ လီမႃးၼင်ႈဢုပ်ႇၵၼ်ၵူၺ်းယဝ်ႉၶႃႈ။ ၸႂ်ႉၽိုၼ်ၵၢၼ်မိူင်းၼႆႉသေ ဢုပ်ႇဢူဝ်းၵၼ်ၼႆႉ တေလီၼႆ ၶႃႈၶႂ်ႈလၢတ်ႈၼင်ႇၼႆၶႃႈဢေႃႈ။ တေႃႇထိုင်ၼႂ်းလိူၼ်ၸူႇလၢႆႇၼႆႉ ပၢင်ဢုပ်ႇဢူဝ်းၸိူင်ႉၼႆ လႆႈၸတ်းႁဵတ်းပဵၼ်ပွၵ်ႈထီႉသၢမ် ၼႂ်းမိူင်းႁူမ်ႈတုမ်။ ပွၵ်ႈထီႉၼိုင်ႈလႄႈ ပွၵ်ႈထီႉသွင်တႄႉ လႆႈၸတ်းႁဵတ်းတီႈမိူင်းမွၼ်းလႄႈ တိူင်းတၼိၼ်ႇတႃႇယီႇမႃးယဝ်ႉၼႆၶႃႈဢေႃႈ။ ၾူၼ်တူၵ်းထပ်းၵၼ်လၢႆဝၼ်း ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈၼမ်ႉယၢဝ်ၼွင်းလူၼ်ႉၾင်ႇ ထူမ်ႈသူၼ်ႁႆႈၼႃးလႄႈ လူႉသုမ်းပၢၵ်ႇဢေႇၶိူဝ်းပၢႆ ၼႆၶႃႈဢေႃႈ။ တႄႇဝၼ်းထီႉ 30 လိူၼ်ၸူႇလၢႆႇ ထိုင်ဝၼ်းထီႉ 1 လိူၼ်ဢေႃးၵၢတ်ႉၼႆႉ ၼမ်ႉယၢဝ်ၼွင်းလူၼ်ႉၾင်ႇ ထူမ်ႈသူၼ်ႁႆႈၼႃး ႁိူၼ်းၵူၼ်းဝၢၼ်ႈတီႈဢီႇၼၢႆး။ ၵူၼ်းဝၢၼ်ႈၶဝ် လႆႈပၢႆႈယူႇသဝ်းတီႈ ဝတ်ႉၵျွင်းတႆးလႅင်းဢီႇၼၢႆးလႄႈ ဝတ်ႉၵျွင်းမျႃႉဢွင်ႇၸီႇ ႁိမ်းပၢၵ်ႇ 50။ လိၼ်သူၼ်ႁႆႈၼႃး ၺႃးၼမ်ႉထူမ်ႈလူႉသုမ်း ဢမ်ႇယွမ်းပၢၵ်ႇဢေႇၶိူဝ်း။ လိူဝ်ၼၼ်ႉ ပီႈၼွင်ႉၵူၼ်းဝၢၼ်ႈတဵမ် ဝၢၼ်ႈပဵင်း ပဵင်းလွင်း ဝဵင်းထၢၼ်ႈ ၼွင်မူဝ် ၵွင်းၶၢမ် ၸိူဝ်းၼႆႉၵေႃႈ ထူပ်းၽေးၼမ်ႉထူမ်ႈယူႇသေတႃႉ ဢမ်ႇထိုင်တီႈလႆႈပၢႆႈယၢၼ်ႁိူၼ်းယေး။ ၵူၺ်းၵႃႈ မၢၵ်ႇၶဝ်ႈတွမ်ၼမ်ႉ ၼႂ်းႁႆႈၼႃးသူၼ်တႄႉ လႆႈလူႉသုမ်းတင်းၼမ်။ ဢၼ်ၶိုၼ်ႈၼိူဝ်တၢင်းၼႆႉ မၼ်းတေမီးမွၵ်ႈ 2 ဝၼ်း တႄႇမိူဝ်ႈ 30 တေႃႇ 31 ၼႆႉၶႃႈ။ ဢေႃႈ ဝၼ်းၵၢင်ၶႃႈၼေႃႈ။ ဢၼ်ၶိုၼ်ႈမႃးတီႈၼိူဝ်ၶူဝ်ၼိူဝ်တၢင်းၽၢႆႇၼႆႉၼႆႉတႄႉ ၶိုၼ်ႈမႃးတႄႇဢဝ်မိူဝ်ႈဝႃး မႃးမိူဝ်ႈၼႆႉၶႃႈၼေႃႈ။ ဢဝ်ပဵၼ်ၼႃးၼႆႉၵေႃႈ ၵႃႈႁဝ်းၶႃႈ ၸိူဝ်ႉၽၼ်းႁဝ်းၶႃႈ ႁဝ်းၵေႃႈတေၶိုၼ်းဝၢၼ်ႇၶိုၼ်းၼႆၵေႃႈ မၼ်းၵေႃႈ ဢမ်ႇသင်ၼႆၶႃႈၼေႃႈ။ မၼ်းတေတူၵ်းလိုၼ်းၵႂႃႇႁႅင်းၼႃႇလႃႈၼႆ ႁဝ်းၵေႃႈ ဢၼ်ပဵၼ်ၼႃးဝႃႈသင်ၼႆၵေႃႈ မၼ်းတေလႆႈလူႉသုမ်း ၸဵမ်ဢၼ်သူၼ်ၶဝ်ႈၵၢပ်ႇသင်ဝႃႈၸိူဝ်းၼႆႉၵေႃႈ မၼ်းၵေႃႈလူႉသုမ်းဝႆႉတင်းၼမ်ၶႃႈၼေႃႈ။ ပီႈၼွင်ႉယွမ်လိၼ်သၢဝ်း ၼႂ်းပွၵ်ႉ 12 ဝဵင်းလႃႈသဵဝ်ႈ ဢၼ်မီးႁိမ်းၽင်ႇၼမ်ႉယၢဝ်ၼၼ်ႉၵေႃႈ ၺႃးၼမ်ႉထူမ်ႈတင်းယွမ်ႇ လႆႈပၢႆႈယူႇႁိူၼ်းယေး ပီႈၼွင်ႉၸမ်ၸႂ်ၽႂ်မၼ်း။ ဝၼ်းထီႉ 3 လိူၼ်ဢေႃးၵၢတ်ႉၼႆႉတႄႉ ၼမ်ႉယွမ်းလူင်းၶိုၼ်းယဝ်ႉသေတႃႉ သူၼ်ၼႃးဢၼ်ၼမ်ႉလႆႈထူမ်ႈၼၼ်ႉတႄႉ ပႆႇၸၢင်ႈႁဵတ်းၶိုၼ်း ဝႃႈၼႆၶႃႈ။ ၶဝ်ႈၽၵ်းလႄႈ မၢင်ၵေႃႉၵေႃႈ မေႃဝၢၼ်ႇၸိူဝ်းၼၼ်ႉ ပႃးမႃးၶႃႈၼေႃႈ။ ပေႃးဝႃႈ ႁဝ်းၶႃႈတေလႆႈယွၼ်းတၢင်းၸွႆႈထႅမ် ၼႂ်းဝဵင်း ၶဝ်ၶိုၼ်းမႃးသူင်ႇပၼ်ႁဝ်းၶႃႈ။ မိူဝ်ႈၼႆႉ ၶဝ်ႈၼႆႉၵေႃႈ မႃးသူင်ႇႁဝ်းၶႃႈ။ ဝႃႈ ႁိမ်လိမ်ႁိမ်ၼႅတ်ႈၼႅတ်ႈလႆႈလႄႈ ၵႃႈဝၵ်ႉမႃးႁႃလႆႈလႄႈ ႁဝ်းၶႃႈလႆႈမႃးၸွႆႈလိၵ်ႈၵေႇမၢင်ယူႇၼႆသေတႃႉၵေႃႈ ႁဝ်းၶႃႈ ပေႃးပွၵ်ႈၼႃႈၶႃႈၼၼ်ႉမႃးၼႆၵေႃႈ ၶႄႇတေလႆႈမႃးၸွႆႈထႅင်ႈ သီႇဝိတ်ႉလွမ်ႉႁဝ်း မႆႉၵေႃႈ ၼေႃႈ ပွမ်ၽၼ်းႁႄလႄႈ တူဝ်လဵဝ် ၼမ်ႉၵေႃႈ ပေႃးၵိုင်ႉၵၢင်ႉတူၵ်းမႃးၵေႃႈ ၵိုင်ႉၵၢင်ႉၶိုၼ်ႈၼႆ မၼ်းပဵၼ်ၸိူင်ႉမိူင်းလႃႈသဵဝ်ႈၼႆႉၵေႃႈ ပေႃးၵေႃႈ မၼ်းၵေႃႈ ပဵၼ်မႃးယိၼ်းၵူၼ်းထဝ်ႈသမ်ႉ တူဝ်လဵဝ်ၵေႃႈ ပေႃးၾူၼ်တူၵ်းၵေႃႈ လႆႈၶီၸႂ်ၼႅင်ၸႂ် ဢၼ်ယူႇၸွမ်းၼမ်ႉႁွင်ႈၼေႃႈ ၼမ်ႉၼွင်ၸိူဝ်းၼႆႉၵေႃႈ ပေႃးလႆႈပဝ်ႇသၢင်ႈသတိဝႆႉသေသေၼႆ မီးၼင်ႇၼႆၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 25 ၼၼ်ႉ ၼမ်ႉၼွင်းလူၼ်ႉၽင်ႇလႄႈ လူတ်ႉၵႃးလမ်းၼိုင်ႈ တူၵ်းၶူဝ်သေ လွင်ႈၸွမ်းၼမ်ႉၵႂႃႇ။ ၸဝ်ႈၶွင်လူတ်ႉၵႃးၵေႃႈ လႆပႃးၸွမ်းၼမ်ႉၼွင်း။ ၾၢႆႇၸွႆႈထႅမ်ၵူၼ်းထူပ်းၽေး ၸုမ်းၵူၼ်းၼုမ်ႇ ၼႂ်းၸႄႈဝဵင်းလႃႈသဵဝ်ႈ ႁူမ်ႈၵၼ်ႁႃတူဝ်မၼ်းၸၢႆးၼႆႉၵေႃႈ ႁၼ်ၶိုၼ်းတူဝ်တၢႆ မိူဝ်ႈဝၼ်းထီႉ 31 လိူၼ်ၸူႇလၢႆႇၼႆႉ ၼႆၶႃႈဢေႃႈ။ လိူဝ်ၼၼ်ႉ တီႈဝဵင်းသႅၼ်ဝီၵေႃႈ ၼမ်ႉတူႈၼွင်းလူၼ်ႉၾင်ႇလႄႈ သူၼ်ႁႆႈၼႃးၵူၼ်းမိူင်း ၺႃးၼမ်ႉထူမ်ႈ တင်းမူတ်းမီးႁိမ်းၸမ် 800 ဢေႇၶ ဝႃႈၼႆၶႃႈဢေႃႈ။ ဝၼ်းထီႉ 4 လိူၼ်ဢေႃးၵၢတ်ႉ ယၢမ်းၵၢင်ၼႂ် ၼမ်ႉငႃႉၼွင်းလူၼ်ႉၾင်ႇ လႆၶဝ်ႈထူမ်ႈ ပွၵ်ႉ 2 လႄႈ ပွၵ်ႉ 3 ဝဵင်းမိူင်းသူႈ ၸိုင်ႈတႆးပွတ်းၸၢၼ်း။ ၼၢင်းသႅင်လိုၼ်း ၵူၼ်းမိူင်းသူႈ လၢတ်ႈဝႃႈ ပွၵ်ႉ 2 လႄႈ ပွၵ်ႉ 3 ၼႆႉ မီးႁိမ်းၾင်ႇၼမ်ႉငႃႉသေ ပဵၼ်ၾၢႆႇၾင်ႇတႅမ်ႇ ၼႃႈၼမ်ႉလႄႈ ၼႃႈလိၼ် ပဵင်းၵၼ်ဝႆႉ။ ယွၼ်ႉၼၼ် ႁိူၼ်းဢၼ်မီးႁိမ်းၸမ်ၼမ်ႉ ၺႃးထူမ်ႈ 50 ပၢႆ၊ ၵူၼ်းမိူင်း 200 ပၢႆ လႆႈပၢႆႈၽေးၼမ်ႉထူမ်ႈ ဢွၼ်ၵၼ်ၵႂႃႇယူႇတီႈပီႈၼွင်ႉၸမ်ၸႂ်ၽႂ်မၼ်း ဝႃႈၼႆ။ ႁိူၼ်းၸိူဝ်းမီးတီႈႁိမ်းၸမ်ၼမ်ႉတႄႉ မၢင်ၸိူဝ်းထူမ်ႈထိုင်ၸၼ်ႉသွင်၊ ၼမ်ႉၵိုင်ႉၵၢင်ႉၼွင်းလႄႈ ၵမ်ႈၽွင်ႈၵေႃႈ ဢမ်ႇတၼ်းလႆႈၶူဝ်းသင်။ ၵူၼ်းမိူင်းသူႈၶဝ်တႄႉ လၢတ်ႈဝႃႈ ၶမ်ႈဝၼ်းထီႉ 3 လိူၼ်ဢေႃးၵၢတ်ႉၼႆႉ ၾူၼ်တူၵ်းတင်းၶိုၼ်းလႄႈ လႅပ်ႈတေပဵၼ် ယွၼ်ႉၼမ်ႉႁူၺ်ႈၼမ်ႉလွႆသေ ၼမ်ႉၸင်ႇလႆယိုၼ်ႈၶိုၼ်ႈလူၼ်ႉၾင်ႇ ဝႃႈၼႆ။ တၢမ်းၶမ်ႈသမ်ႉ ၼမ်ႉယွမ်းလူင်းၵႂႃႇယဝ်ႉလႄႈ ပီႈၼွင်ႉပၢႆႈၽေးၼမ်ႉထူမ်ႈ ၸိူဝ်းႁိူၼ်းယေးၼမ်ႉဢမ်ႇထူမ်ႈႁႅင်းတႄႉ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးၽႂ်မၼ်း ၼႂ်းၶမ်ႈၶိုၼ်းၼၼ်ႉ ဝႃႈၼႆၶႃႈဢေႃႈ။ ၸၢဝ်းၶိူဝ်းၼႂ်းမိူင်းတႆး မွပ်ႈယိုၼ်ႈၶူဝ်းၼုင်ႈတၢင်းမႂ်ႇလႄႈ ၶိူင်ႈၸႂ်ႉၶူဝ်းသွႆ ပၼ်တီႈႁွင်ႈၼႄပိုၼ်းမိူင်းတႆး တီႈဝဵင်းလူင်တူၼ်ႈတီး ၼႆၶႃႈဢေႃႈ။ ၶဝ်ၵေႃႈၶႂ်ႈႁႂ်ႈမီးၶူဝ်းၼုင်ႈတၢင်းမႂ်ႇ ယဝ်ႉၵေႃႈ လွင်ႈၸႂ်ႉတၢင်းတိုဝ်း ၵူႈၶိူဝ်းၶိူဝ်းၼၼ်ႉၼႃႇၼႃႇ ၵူၼ်းဢၼ်မီးယူႇၼႂ်း ယူႇသဝ်းၼႂ်းမိူင်းတႆးႁဝ်းၼႆႉ ၵူႈၶိူဝ်းၶိူဝ်း ႁႂ်ႈလႆႈမႃးမီးတီႈႁွင်ႈၼႄၼႆႉၼႄႇ ဝႃႈထႅင်ႈဢိတ်းမႃး ၶဝ်သေႁဵတ်းႁွင်ႈၼႄ ဢၼ်ၸဵတ်းၸၼ်ႉယဝ်ႉ ယၢင်ႇၼႆယဝ်ႉၼႆၵေႃႈ ၶူဝ်းၶွင်ၸိူဝ်းၼႆႉႁႄႉ တင်းၶူဝ်းၼုင်ႈတၢင်းမႂ်ႇၸိူဝ်းၼႆႉၵေႃႈ ႁႂ်ႈလႆႈၶဝ်ႈပႃး ႁႂ်ႈလႆႈမႃးၼႄ ၼႂ်းမိူင်းတႆးႁဝ်းသေဢမ်ႇၵႃး ပီႈၼွင်ႉၵူႈတီႈတီႈမႃး မႃးလႄႇၼႆၵေႃႈ ႁႂ်ႈလႆႈမႃးႁၼ် လွင်ႈဝႃႈ ၽိင်ႈထုင်းႁဝ်း ၶူဝ်းၼုင်ႈတၢင်းမႂ်ႇႁဝ်း ၶိူင်ႈယိပ်းတၢင်းတိုဝ်း မီးမႃးၸိူင်ႉႁိုဝ်ၸိူင်ႉႁိုဝ်ၼႆ ၶႂ်ႈၸူးၼႄၼႆႉၼႃႇ ၼေႃႈ ႁႂ်ႈၵိုၵ်းပိုၼ်းၼႃႇ ႁႂ်ႈၵိုၵ်းၵမ်ႇၽႃႇၵၼ်ၼၼ်ႉၼႃႇ။ ပၢင်မွပ်ႈယိုၼ်ႈၶူဝ်းၼုင်ႈတၢင်းမႂ်ႇ ၶိူင်ႈၸႂ်ႉၶူဝ်းသွႆၸၢဝ်းၶိူဝ်းၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 2 လိူၼ်ဢေႃးၵၢတ်ႉ တီႈလုမ်းၾၢႆႇၵပ်းသိုပ်ႇၵပ်းသၢၼ်ၵူၼ်းမိူင်းလႄႈ ပွင်ႇၶၢဝ်ႇမိူင်းတႆး၊ ၽူႈတၢင်တူဝ်ၸုမ်းလူင်ပွင်ၸိုင်ႈမိူင်းတႆးလႄႈ ၽူႈတၢင်တူဝ်ၸၢဝ်းၶိူဝ်း မိူၼ်ၼင်ႇ တႆး၊ ဝႃႉ၊ ပဢူဝ်း၊ တဢၢင်း၊ တၼု၊ တွင်ႇလိူဝ်း၊ လႃးႁူႇ ၸိူဝ်းၼႆႉ မႃးၶဝ်ႈႁူမ်ႈ။ ပြန်ကြားရေးနဲ့ ပြည်သူ့ဆက်ဆံရေးဦးစီးဌာန ၵဝ်ႁဵတ်းၼႆႉတႄႉ မၼ်းႁႂ်ႈမီးတီႈၼႂ်းၵၢင်ဝဵင်း မၼ်းမီးတီႈၵၢင်ဝဵင်းလႄႈ တႃႇလုၵ်ႈဢွၼ်ႇၶဝ် တႃႇလုၵ်ႈဢွၼ်ႇၵျွင်းၶဝ်ၼႆႉၼေႃႈ ဢၼ်တႃႇၸိူဝ်ႉၶိူဝ်းၵူၼ်းမိူင်း ႁၢမ်ႈၸၢမ်ႈၵၢတ်ႇလႄႈ ဢၼ်ၵူၼ်းၶၢႆၵၢတ်ႇဝႃႈသင်ဝႃႈ ၸိူဝ်းၼႆႉၵေႃႈ မႃးတႃႇတေၶဝ်ႈမႃးတူၺ်းလႄႈ မၼ်းငၢႆႈ တႃႇၵႂႃႇတႃႇမႃးၼႆႉ မၼ်းငၢႆႈလႄႈ ၼႆႉတႄႉ တေထိုင်တီႈယူႇ။ တႄႉလဵဝ်တႄႉ ၵေႃႈမၼ်းတေၵဵတ်ႇဢေႃႈ ဝၢႆးမႃးတႄႉ တေၵႂၢင်ႈမႃး မၼ်းတေပဵၼ်ႁႅင်းမႃးဢေႃႈ တေပဵၼ်ႁႅင်းမႃးလႄႈ လွႆးၵေႃႈ ပေႃးဝႃႈ သိုဝ်ႇၶၢဝ်ႇလိုဝ်းမႃးၼႆတႄႉၵေႃႈ ၵူၼ်းတၢင်ႇမိူင်းတၢင်ႇတီႈၵေႃႈ တႃႇတေမႃးလဵပ်ႈႁဵတ်းၼႆ တေပဵၼ်မႃးဢေႃႈ။ လႄႈ ၵူၺ်းၶူဝ်းၶွင်ၶဝ်တႄႉၵေႃႈ တႃႇတေႁႂ်ႈသေသွတ်ႇၼႆတႄႉ ၶဝ်တေလႆႈႁႃထႅင်ႈ တေလႆႈလူႇၶၢမ်ႇထႅင်ႈ မၢင်ဢၼ်ၵေႃႈ တေလႆႈႁႃသိုဝ်ႉၼၼ်ႉၼႃႇ။ ပိူဝ်ႈတႃႇၵူၼ်းၼုမ်ႇၵူႈၸၢဝ်းၶိူဝ်း ႁႂ်ႈမေႃဝႆႉၵႃႈၶၼ်ၶူဝ်းၼုင်ႈတၢင်းမႂ်ႇ လိၵ်ႈလၢႆးပၢႆးပေႇ ၶိူင်ႈၸႂ်ႉၶူဝ်းသွႆၸိူဝ်းၼႆႉသေ ၸင်ႇလႆႈမွပ်ႈယိုၼ်ႈၶူဝ်းၼုင်ႈတၢင်းမႂ်ႇၸၢဝ်းၶိူဝ်းလႄႈ ၶိူင်ႈၸႂ်ႉၶူဝ်းသွႆပၼ်ႁွင်ႈၼႄၼႆၶႃႈဢေႃႈ။ ဒီမှာရှိနေတဲ့ တိုင်းရင်းသားတွေအားလုံးရဲ့ ဝတ်စုံတွေက အင်မတန်လည်း ချစ်မြတ်နိုးဖို့ ကောင်းပါတယ်။ စိတ်ဝင်စားဖို့လည်း အင်မတန်ကောင်းပါတယ်။ ကျွန်တော်ကိုယ်တိုင်လည်း ဒီတိုင်းရင်းသားဝတ်စုံတွေ ၶူဝ်းၼုင်ႈၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶႃႈၼႆႉ လီႁၵ်ႉတႄႉတႄႉၶႃႈ။ ၵူၼ်းႁဵတ်းၵၢၼ်ၸွမ်းႁဝ်းၶႃႈၵေႃႈ ၵႆႉၼုင်ႈမႃး ၶူဝ်းၸၢဝ်းၶိူဝ်းၶဝ်။ ပေႃးမႃးတူၺ်းၵေႃႈ လၢႆးယဵပ်ႉမၼ်း လႅပ်ႈၶဝ်ႈတိၼ်ၶဝ်ႈမိုဝ်းလႄႈ လီသူၼ်ၸႂ်တႄႉတႄႉၶႃႈ။ ၵူၼ်းၼုမ်ႇၼႂ်းၸၢဝ်းၶိူဝ်း ၵူႈၸၢဝ်းၶိူဝ်းၵေႃႈ ႁႂ်ႈမေႃႁၵ်ႉလႄႈ ၼုင်ႈၶူဝ်းၽႂ်မၼ်း ႁႂ်ႈပဵၼ်ပၵ်းပဵၼ်ပိူင်ၼႆၶႃႈဢေႃႈ။ ရိုးရာဝတ်စုံတွေကို စနစ်တကျနဲ့ ဝတ်စားဆင်ယင်ပြီးတော့ပေါ့နော် ဟို နေတတ်အောင် ဒီဟာလေးတွေလည်း ပါပါတယ်။ ယူႇတီႈလုမ်းၵပ်းသၢၼ်မိူင်းတႆးသေ ၸတ်းႁဵတ်းပၢင်မွပ်ႈယိုၼ်ႈၶူဝ်းၼုင်ႈတၢင်းမႂ်ႇလႄႈ ၶိူင်ႈၸႂ်ႉၶူဝ်းသွႆၸၢဝ်းၶိူဝ်းၼႆႉ ပဵၼ်ပွၵ်ႈၵမ်းႁႅၵ်ႈၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉၼႆၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈတႄႉ ၶဝ်ႈတူၺ်းလႆႈတီႈ TVDVB သေဢမ်ႇၵႃး ၶဝ်ႈတူၺ်းလႆႈထႅင်ႈတီႈဝႅပ်ႉသၢႆႉ www.shannews.org ၼႆၶႃႈဢေႃႈ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။